မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ သိုၵ်းမၢၼ်ႈလၢတ်ႈဝႃႈ ယွၼ်ႉၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၵႂႃႇမႃးဝႆႉလႄႈ ဢမ်ႇပႆႇၸၢင်ႈပိုတ်ႇပၼ်ၶိုၼ်းၶူဝ်သီႇပေႃႉ။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ်တႄႉ လႆႈထူပ်းတၢင်းယၢပ်ႇၽိုတ်ႇတင်းၼမ်။ ၼႂ်းဝဵင်းလႃႈသဵဝ်ႈၼႆႉ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ တႃႇၵႂႃႇႁဵတ်းမၢႆၾၢင် ယွၼ်ႉဝႃႈလႆႈၸႅၼ်ႇထႅဝ်ပႂ်ႉတင်းဝၼ်း။ လိူဝ်ၼၼ်ႉ ႁွင်ႈၵၢၼ်ၾၢႆႇလုမ်းၶဝ်သမ်ႉ ဢမ်ႇၸတ်းၵၢၼ်ႁဵတ်းပၼ်လႆႈ ႁႂ်ႈပေႃးငၢႆႈလူမ်ၸႂ်။ ၸွမ်းသဵၼ်ႈတၢင်းသၢႆတၢင်း ၼႂ်းမိူင်းတႆးပွတ်းၸၢၼ်း လၢႆတီႈလၢႆဝဵင်းၼႆႉ သိုၵ်းမၢၼ်ႈပူတ်းထွၼ်ပႅတ်ႈ ၵဵတ်ႉလၢၼ်ႇၵမ်ႈၽွင်ႈယဝ်ႉသေတႃႉ လွင်ႈၵူတ်ႇထတ်းၵဵပ်းၶွၼ်ႇယွၼ်းငိုၼ်းတႄႉ တိုၵ်ႉႁၢဝ်ႈႁႅင်းမိူၼ်ၵဝ်ႇယူႇ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈလၢတ်ႈဝႃႈ ယွၼ်ႉၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၵႂႃႇမႃးဝႆႉလႄႈ ဢမ်ႇပႆႇၸၢင်ႈပိုတ်ႇပၼ်ၶိုၼ်းၶူဝ်သီႇပေႃႉ။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ်တႄႉ ထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ ယွၼ်ႉပိၵ်ႉၶူဝ်ၼႆႉ မၼ်းလႆႈႁႄႉၵႂႃႇတုမ်ႉတိူဝ်ႉ ၵူၼ်းယိပ်းၵွင်ႈၵၢင်ႇလႃႇ မၼ်းၸၢင်ႈတုမ်ႉတိူဝ်ႉသင် တၢင်းၵႂႃႇပိူၼ်ႈ ပိူၼ်ႈမီးႁင်းၵူၺ်းပိူၼ်ႈ ပေႃးယဝ်ႉၵေႃႈ ၽႂ်ၵေႃႈၵႂႃႇတၢင်းပုၼ်ႉၼေႃႈ။ ဢၼ်ၼႃႇတႄႉၵေႃႈ မၼ်းပဵၼ်ၵူၼ်းမိူင်းၼၼ်ႉ ဢမ်ႇၼၼ်ၵေႃႈ မိူၼ်ၼင်ႇဝႃႈ ၵူၼ်းသိုၵ်းၶဝ် ဢၼ်ထိင်းၼႂ်းသီႇပေႃႉၼႆႉ မၼ်းတေပႆၵုမ်ႇလူမ်ႇ မၼ်းတေပႆ တႃႇတေထိင်းၼႆႉ မၼ်းတေပႆၵုမ်ႇလူမ်ႇၵေႃႈပႃး ယွၼ်ႉႁၢင်ႈလႄႈၼႆ ၵူၼ်းသိုၵ်းမၢင်ၸိူဝ်း မၼ်းၵေႃႈတၢႆၵႂႃႇၵႂႃႇၼမ်ၼၼ်ႉၼႃႇၼေႃႈ။ လွင်ႈတီႈဢၼ်ၶဝ်ၶႂ်ႈၼိပ်ႉတၵ်ႉၼႆႉ မၼ်းတေလႆႈဝႃႈႁိုဝ် လွင်ႈတုမ်ႉယွၼ်ႈၼႆႉလႄႈ တေႃႇမၼ်းၸိုင်ဝႃႈ ၸုမ်းသိုၵ်းယိပ်းၵွင်ႈၵၢင်ႇၼႆႉလႄႈၵေႃႈ မၼ်းၵေႃႈၵႃႈႁိုဝ်ၼၼ်ႉၼႃႇၼေႃႈ။ ၵမ်ႈၼမ်ၼႆႉ ဢၼ်လွင်ႈတိူဝ်ႉၶိူၵ်ႈ လွင်ႈတုမ်ႉယွၼ်ႈမၼ်းၼႆႉလႄႈၵေႃႈ တေၵူၼ်းမိူင်းၼႆႉ တေတိုၵ်ႉလႆႈၶၢမ်ႇၼမ်ၼၼ်ႉၼႃႇၼေႃႈ။ မိူဝ်ႈတိုၵ်ႉပူၼ်ႉမႃးဢမ်ႇႁုင်ၼႆႉၵေႃႈ ၶဝ်ၵေႃႈၵႂႃႇထူပ်းၵၼ်ဢဝ်ၼၼ်ႉၼႃႇၼေႃႈ။ ၶဝ်ၵေႃႈၵႂႃႇဢုပ်ႇၵၼ်ယူႇ ႁဵတ်းႁိုဝ်လႆႈႁၢမ်ႈတိုၵ်းမၵ်းမၼ်ႈၵၼ်ဝႃႈပဵၼ် တၢင်းၸၢႆးဢၽွႆႉၼၼ်ႉၼႃႇၼေႃႈ။ တီႈၼႆႈၶဝ်ၵေႃႈႁပ်ႉဢုပ်ႇၵၼ်ယူႇၼၼ်ႉၼႃႇၼေႃႈ။ ၼႂ်းဝၼ်းထီႉ 28 လိူၼ်ၸူႇလၢႆႇ ပီ 2026 ၼႆႉ လူင်ပွင်ၸိုင်ႈသိုၵ်းမၢၼ်ႈ ၸတ်းႁဵတ်းပၢင်ၵုမ်သၽႃးၵူၼ်းမိူင်းသေ တႅၼ်းၽွင်းၵူၼ်းမိူင်းဝဵင်းသီႇပေႃႉ ၸၢႆးၵွင်းတႅတ်ႉၸၢၼ်ႇ လႆႈတၢင်ႇယိုၼ်ႈၵႂၢမ်းထၢမ်ၵႂႃႇ။ လွင်ႈၼႆႉ ၵႅမ်ၽွင်းလူင်ႁွင်ႈၵၢၼ်ၾၢႆႇၸိုင်ႈမိူင်း ၸဝ်ႈသိုၵ်းမိၼ်းတူႇ ၶိုၼ်းတွပ်ႇဝႃႈ ယွၼ်ႉမီးၸုမ်းသိုၵ်း MNDAA TNLA PDF ၶဝ် တူင်ႉၼိုင်ဝႆႉၸွမ်းသဵၼ်ႈတၢင်း ဢၼ်မီးၾၢႆႇဢွၵ်ႇၶူဝ်ၼၼ်ႉလႄႈ ဢိင်ၼိူဝ်လွင်ႈႁူမ်ႇလူမ်ႈသေ ၸင်ႇလႆႈပိၵ်ႉဢိုတ်းဝႆႉ။ ပေႃးမႃးတူၺ်းၶိုၼ်းတႄႉတႄႉ တႃႇၸုမ်းယိပ်းၵွင်ႈၵၢင်ႇၶဝ် ၵႂႃႇမႃးတူင်ႉၼိုင်လႆႈၼၼ်ႉ ၵၢၼ်လတ်းၶၢမ်ႈၶူဝ်ၼႆႉ ဢမ်ႇၸႂ်ႈလွင်ႈယၢပ်ႇၽိုတ်ႇ။ လွင်ႈၼႆႉ သိုၵ်းမၢၼ်ႈတင်ႈၸႂ် ႁႃၶေႃႈဢၢင်ႈမၼ်းၵူၺ်းၼႆၶႃႈ။ လွင်ႈႁူမ်ႇလူမ်ႈၼႆႉ မၼ်းၵဵပ်းတိုဝ်းမႃး ႁဝ်းၵေႃႈပိၵ်ႉၶူဝ်လႄႈ တေမီးလွင်ႈႁူမ်ႇလူမ်ႈၸႂ်ႈၶႃႈၼႃႇဝႃႈ။ လွင်ႈႁူမ်ႇလူမ်ႈၼႆႉ ပေႃးဢၼ်ပဵၼ် တၢင်းမီးၽူႈၶဵၼ်ၼႆႉ ၶဝ်မႃးယႃႉမႃးတဝ်ႇၼႂ်းဝဵင်းၼႆႉ မၼ်းမႃးလႆႈၵူႈၽၢႆႇၶႃႈလူး။ မၼ်းတေဝႃႈမီးတီႈၶူဝ်ၼႆႉ ဢၼ်လဵဝ်ၼႆႉၶႃႈၼႃႇ။ ၶဝ်ႁဵတ်းတီႈလၢၼ်ႉၼႆႉၶႃႈၼႃႇ ၼႂ်းဝၼ်းတီႈၼႆႈၵေႃႈ မၼ်းမႃးၵဵဝ်ႇၶွင်ႈႁၢင်ႈ မၼ်းမႃးပၼ်လွင်ႈႁူမ်ႇလူမ်ႈမႃး ၵေႃႈမႄႈၵူၼ်းမိူင်းၶႃႈၼေႃႈ ၵေႃႈၶူဝ်လင်ၼႆႉၵေႃႈလႆႈ ဢၼ်ပိၵ်ႉဢိုတ်းၶူဝ်လူင်ၼႆႉ တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈၼႂ်းပိုၼ်ႉတီႈၵူၺ်းဢမ်ႇၵႃး တႃႇၵႃႉၶၢႆမၢၵ်ႇဝၢၵ်ႈတၢင်းၵိၼ်ၸိူဝ်းၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇပႃးၼႆၶႃႈ။ တႄႇဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၵႂႃႇမႃးပႆယၢပ်ႇလႄႈ တေတိင်ႇမႃး တၢၼ်ႇပၢႆးမၢၵ်ႈမီးၼႆႉ ႁဝ်းဝႃႈ ၼႆႉမၼ်းၵေႃႈၼႃႇ ပိူၼ်ႈတေႃႉၼေႃႈ တေႃႉၽူႈတေႃႉငၢၼ်း တေႃႉၶဝ်ႈတၢပ်ႇၼႆႉ ပိူၼ်ႈၵေႃႈၸႂ်မီးၶူဝ်လင်ၼႆႉၶႃႈၼႃႇ ၼႆႉ ၶူဝ်လႆႈလွၵ်ႇၼႂ်းပိုၼ်ႉတီႈၼေႃႈ ႁဝ်းဝႃႈ မိူၼ်ၵၼ်ၼႃႇ မၢၵ်ႇဢိင်ၶဝ် မၢၵ်ႇဝၢၼ်ႈၶဝ် တေႃႉၶဝ်ၼၼ်ႉၼႃႇ ၼႂ်းပိုၼ်ႉတီႈၵေႃႈ လႆႈတေႃႉလူင်းဝႃႈ တင်းဝဵင်းလိူဝ်ၵေႃႈ ၵေႃႈလႆႈၸႂ်ၶူဝ်လင်ၼႆႉၶႃႈၼႃႇ ၼႆႉဝႃႈ ပိူၼ်ႈတီႈၶူဝ်လင်ၼႆႉၼႆႉၵေႃႈ တႃႇတေၶဝ်ႈ တႃႇတေဢွၵ်ႇ တႃႇတေၵႂႃႇမႃးပႆၼႆႉ မၼ်းယၢပ်ႇၽိုတ်ႇၶႃႈၼႃႇၼေႃႈ။ ဝဵင်းသီႇပေႃႉၼႆႉ သိုၵ်းမၢၼ်ႈမႃးၵုမ်းၵမ်ၶိုၼ်း မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉသေ ၵုမ်းၵမ်လႆႈၼႂ်းဝဵင်း 11 ပွၵ်ႉလႄႈ ၸွမ်းမူႇဝၢၼ်ႈတႃႇၵဝ်ႈဢိူင်ႇၵူၺ်း။ ဢၼ်ၵိုတ်းလိူဝ်ၼၼ်ႉ ၸုမ်းသိုၵ်း MNDAA TNLA တင်း PDF ၶဝ် တိုၵ်ႉသိုပ်ႇတူင်ႉၼိုင်ဝႆႉ ၾၢႆႇတၢင်းဢွၵ်ႇၶူဝ်ဝႆႉယူႇလႄႈ ငဝ်းလၢႆးတႃႇတေပိုတ်ႇၶူဝ်ဝဵင်းသီႇပေႃႉၼႆႉ ဢမ်ႇပႆႇမီးၼႆ ၽူႈၶဝ်ႈႁူမ်ႈပၢင်ၵုမ်သၽႃးၵေႃႉၼိုင်ႈ လၢတ်ႈၼႄဝႆႉၶႃႈဢေႃႈ။ ၵူၺ်းၵႃႈ ယွၼ်ႉပိၵ်ႉဢိုတ်းၶူဝ်လူင်ဝဵင်းသီႇပေႃႉၼႆႉသေ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇတင်းၼမ်လႄႈ တေသိုပ်ႇၶတ်းၸႂ်ၵႂႃႇယူႇၼႆ လႆႈႁၼ်တႅၼ်းၽွင်းၵူၼ်းမိူင်း ၸၢႆးၵွင်းတႅတ်ႉၸၢၼ်ႇ တႅမ်ႈတၢင်ႇဝႆႉတီႈၶေႃႈမုၼ်းသုၼ်ႇတူဝ်ဝႆႉယူႇၼႆၶႃႈ။ ၼႂ်းဝဵင်းလႃႈသဵဝ်ႈၼႆႉ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ တႃႇၵႂႃႇႁဵတ်းမၢႆၾၢင် ယွၼ်ႉဝႃႈလႆႈၸႅၼ်ႇထႅဝ်ပႂ်ႉတင်းဝၼ်းၵူၺ်းဢမ်ႇၵႃး ၶႃႈႁၢပ်ႇၵၢၼ်ၾၢႆႇလုမ်းၶဝ်သမ်ႉ ဢမ်ႇၸတ်းၵၢၼ်ႁဵတ်းပၼ်လႆႈ ႁႂ်ႈပေႃးငၢႆႈလူမ်ၸႂ်တႃႇၵူၼ်းမိူင်းၼႆၶႃႈ။ ၶႃႈ ဢၼ်ၸိူဝ်းတၢင်းၶီႇယူႇၼၼ်ႉ တေႁၼ်ၶိုၼ်းဢိတ်း မၢင်ၸိူဝ်းၵႂႃႇတၢင်းၶီႇယူႇၵေႃႈ ၸႃႉၶဝ်ဢမ်ႇၸႂ်ႈဝႃႈပဵၼ်ၶဝ်တေၵႂႃႇမႃးတူင်ႇသဵင်ႈ ၶဝ်ႁဵၼ်း ၶဝ်ပဵၼ်ပွႆးၸႃးၸိူင်ႉၼၼ်ၼႆႉ ၶဝ်ၵဵပ်းၵိၼ်ငိုၼ်းၼႃႇ။ ဢဝ်ၽႃႉပၼ်တေ ဢဝ်ၽႃႉၸႃႉမႃးၼႆႉ ၽႃႉပၼ်ၶႂ်ႈလႆႈဢွင်ႈၼႆ ၼႆႉၵေႃႈ ႁဝ်းၸႃႉၽႅဝ်ၵႂႃႇ ႁဝ်းဢမ်ႇၶႂ်ႈတၢၼ်း တေၶႂ်ႈလႆႈဢွင်ႈၵမ်းလဵဝ်ၼႆႉၵေႃႈ ၸိူဝ်းလီၶဝ်ၼႃႇ 35,000 50,000 ၼၼ်ႉလႄႈ ပၼ်ၶဝ် ၶဝ်ၵေႃႈပၢႆႈပၼ်ႁဝ်း ႁဝ်းၵေႃႈၶဝ်ႈတီႈၼၼ်ႈၵမ်းလဵဝ် ၸိူင်ႉၼႆ ၶဝ်ၽႅဝ်ၵေႃႈ မၼ်းမီးပွႆးၸႃးၸိူင်ႉၼႆ။ ၼႆႉၵႂႃႇႁဵတ်းသိုၵ်းၼႃႇ မၼ်းလူဝ်ႇသိမ်းမူႇထၢၼ်ႇၼႃႇ ပိူၼ်ႈယွၼ်းၼႃႇ။ ႁဵတ်းႁိုဝ်ပၢႆႈၵေႃႈဢမ်ႇႁူႉ ဝႃႈမၼ်းပိူၼ်ႈပၢႆႈၵေႃႈဢမ်ႇႁူႉလႆႈၼၼ်ႉၼႃႇ ႁူႉဝႃႈမၼ်းပၢႆႈဢႃႈ။ ယွပ်းၶိုၼ်းၼႆႉ ဝႃႈဢမ်ႇလႆႈၽႅဝ်တီႈၵႂႃႇလႃႈ ၽႂ်ၵေႃႈဢမ်ႇၵႂႃႇ လုၵ်ႈၵူၼ်းမိူင်း ပိူၼ်ႈၵေႃႈပၼ်ၵေႃႈပၼ်ႁႃတူၺ်းဢေႃႈ မၢင်တီႈၵေႃႈပိၵ်ႉၸဝ်ႉ မၢင်တီႈၵေႃႈဢမ်ႇပိၵ်ႉၸဝ်ႉ ၸိူဝ်းဝၼ်းၽုၵ်ႈၵေႃႈပိၵ်ႉ ဝၼ်းၽုၵ်ႈၵေႃႈဢမ်ႇပိၵ်ႉၼၼ်ႉ။ ဝဵင်းမိူင်းသူႈၼႆႉ ပဵၼ်ပိုၼ်ႉတီႈသိုၵ်းမၢၼ်ႈၵုမ်းၵမ်ဝႆႉသေ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ဢမ်ႇတွၼ်ႉမီးပၢင်တိုၵ်းသေပွၵ်ႈ။ ပၢင်လိူၵ်ႈတင်ႈဢၼ်ပူၼ်ႉမႃးၼႆႉၵေႃႈ လႆႈၸတ်းႁဵတ်းမိူၼ်ၵဝ်ႇ။ လႄႈၼၼ်ႉ သိုၵ်းတႆး SSPP ၵေႃႈ တူင်ႉၼိုင်ၵႂႃႇမႃးဝႆႉ။ တႃႇၵူၼ်းမိူင်းပိုၼ်ႉတီႈၶဝ်သမ်ႉ လႆႈသႂ်ႇငိုၼ်းၵႃႈႁၢပ်ႇထၢမ်းၵၢၼ်သိုၵ်းမၢၼ်ႈၵူႈလိူၼ်ၵူၺ်းဢမ်ႇၵႃး မၢင်ပွၵ်ႈလႆႈသႂ်ႇၶွၼ်ႇသိုၵ်းတႆးပႃးထႅင်ႈလူးၵွၼ်ႇၼႆၶႃႈ။ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးပွတ်းၸၢၼ်း လၢႆတီႈလၢႆဝဵင်းၼႆႉ သိုၵ်းမၢၼ်ႈပူတ်းထွၼ်ပႅတ်ႈၵဵတ်ႉလၢၼ်ႇၵမ်ႈၽွင်ႈယဝ်ႉသေတႃႉ လွင်ႈၵူတ်ႇထတ်းၵဵပ်းၶွၼ်ႇယွၼ်းငိုၼ်းတႄႉ တိုၵ်ႉႁၢဝ်ႈႁႅင်းမိူၼ်ၵဝ်ႇယူႇၼႆၶႃႈ။ ဝၢႆးသိုၵ်းမၢၼ်ႈၶိုၼ်းမႄးၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇၼႆႉ ၼႂ်းမိူင်းတႆးပွတ်းၸၢၼ်းလၢႆတီႈ မိူၼ်ၼင်ႇဝဵင်းတူၼ်ႈတီး၊ ဢေးတႃႇယႃႇ၊ ပၢင်လူင်၊ လၢႆးၶႃႈ၊ ၼမ်ႉၸၢင်၊ ၵေးသီး ၸိူဝ်းၼႆႉ သိုၵ်းမၢၼ်ႈပူတ်းထွၼ်ပႅတ်ႈၵဵတ်ႉလၢၼ်ႇလၢႆဢၼ်ယဝ်ႉ။ ၵူၺ်းၵႃႈ လွင်ႈၵူတ်ႇထတ်းၸွမ်းၵဵတ်ႉလၢၼ်ႇဢၼ်ၵိုတ်းဝႆႉၸိူဝ်းၼၼ်ႉတႄႉ တိုၵ်ႉႁၢဝ်ႈႁႅင်းယူႇမိူၼ်ၵဝ်ႇၼႆၶႃႈ။ ၵဵတ်ႉယွမ်းၵႂႃႇသေတႃႉ လွင်ႈယၢပ်ႇၽိုတ်ႇၵူၼ်းမိူင်းၼႆႉတႄႉ တိုၼ်းပႆႇယွမ်းမိူၼ်ၵၼ်။ ၶဝ်ၵေႃႈတေယူႇယူႇႁႂ်ႈၵူတ်ႇၸႅတ်ႈ လိူၵ်ႈၶိင်ႇလိူၵ်ႈၶၢဝ်းယၢမ်း ႁႂ်ႈၶဝ်တေၸႅတ်ႈၸိူင်ႉၼၼ်ၼႃႇ။ ၶႂ်ႈၸႅတ်ႈမိူဝ်ႈလႂ် ၶဝ်တေပႂ်ႉၸႅတ်ႈၸွမ်းတၢင်းၸိူင်ႉၼၼ်။ ၵမ်ႈၼမ်ၶဝ်တေၸႅတ်ႈၼႆႉ ၶဝ်တေၸႅတ်ႈတီႈတၢင်းၽႄ ႁူဝ်ပူင်း တၢင်းၸွၵ်ႇတၢၼ်းၼၼ်ႉ။ ပေႃးႁဝ်းၵႂႃႇပၢင်ႁူးၶႅင်ႈၼႆႉၼႃႇ ႁဝ်းၺႃး ၶဝ်မႃးသွၵ်ႈၸွမ်းတူဝ်ႁေ သွၵ်ႈၸွမ်းထူင်ႁေ ၸိူင်ႉၼၼ် ၸွမ်းတူဝ် ၸွမ်းထူင် ၸွမ်းထူင် လႄႈၵႃႈၸႅတ်ႈမူတ်း။ ၼွၵ်ႈလိူဝ်မီးၵၢၼ်ၵူတ်ႇထတ်းယဝ်ႉ ၸွမ်းၵဵတ်ႉလၢၼ်ႇဢၼ်တိုၵ်ႉၵိုတ်းဝႆႉၸိူဝ်းၼႆႉ ၵႆႉမီးလွင်ႈၵဵပ်းၶွၼ်ႇ ယွၼ်းငိုၼ်းၵူၼ်းမိူင်းထႅင်ႈၼႆၶႃႈ။ ယူႇယူႇႁေ ယဝ်ႉၵေႃႈ ဢွၵ်ႇမႃး ပေႃးၶဝ်ၵူတ်ႇၼႆၵေႃႈ ပေႃးဝႃႈပဵၼ်ၵႃးလူင် ၵႃးလႅင်ႉၼႆၵေႃႈ ယွၼ်းဝႃႈငိုၼ်းၼႆလႄႈ ယွမ်း 5,000 တေႃႇ 10,000။ ၵႃးလူင်ၼႆၵေႃႈ ယူႇဢမ်ႇၵႃးၵွၼ်ႇၼႃႇ။ ၵႃးလူင်တႄႉ ပေႃးဝႃႈ ပေႃးပဵၼ်ၵဵတ်ႉၼႆ ၶဝ်တေမီးလဝၵႁေ ယႄးႁေ သိုၵ်းႁေ ထႃႇၼပွင်းသူင် မီးတပ်ႉၶဝ်ၸိူဝ်းၼၼ်ႉၼႆ ပႃးထႅင်ႈၸိူင်ႉႁိုဝ်လႃႇ။ ထႃႇၼပွင်းသူင် မီးၼၼ်ႉၼႆ ၼိုင်ႈတီႈမီး 20,000 ၼႆ လႆႈပၼ်ၵႂႃႇ ၵူႈတီႈၵူႈတီႈၼၼ်ႉၼႃႇ။ ၸဝ်ႈၵႃးလႅင်ႉၶဝ် ၸဝ်ႈၵႃးလူင်ၶဝ် ၸိူဝ်းၼၼ်ႉၼႃႇ။ ဢၼ်သိုၵ်းမၢၼ်ႈပူတ်းထွၼ်ပႅတ်ႈၵဵတ်ႉလၢၼ်ႇၼႆႉ မီးလၢႆဝဵင်းသေတႃႉ ၵူၺ်းၵႃႈ ၸွမ်းပိုၼ်ႉတီႈဝဵင်းလၢင်းၶိူဝ်း၊ မိူင်းပၼ်ႇ၊ ၵုၼ်ႁဵင် လႄႈ သဵၼ်ႈတၢင်းၵႂႃႇမႃး ၼႂ်းမိူင်းတႆးပွတ်းဢွၵ်ႇၶူင်း ပွတ်းႁွင်ႇ ၸိူဝ်းၼႆႉတႄႉ ဢမ်ႇမီးလွင်ႈလူတ်းယွမ်းမႃးသေဢိတ်း။ ယင်းၵႆႉၵူတ်ႇထတ်းသွၵ်ႈတဝ်ပႃး ၶူဝ်းၵုၼ်ႇၶူဝ်းၵႃႉ ဢၼ်တေႃႉတၢင်ႇမႃးၸိူဝ်းၼႆႉ ၵူႈမိုဝ်ႉၵူႈဝၼ်းၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမဇ္ဈိမ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ထႄႇလီႇၵရမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။